ပီႈၼွင်ႉႁဝ်းၶဝ်တင်းသဵင်ႈၶႃႈဢိူၺ်း။ ဢႅဝ်သမ်ႉ ပေႃးဢမ်ႇႁူႉဝႃႈ တေလၢတ်ႈၸိူင်ႉႁိုဝ်ၼႆၶႃႈၼေႃႈ။ လၢတ်ႈၼမ်ၵေႃႈ သမ်ႉပေႉၵႅၼ်ႇၶမ်ၸႂ်၊ လၢတ်ႈဢေႇၵေႃႈ သမ်ႉပေႃးဢမ်ႇပေႇၸႂ်ၼႆၶႃႈၼေႃႈ။ ပေႃးလၢတ်ႈၼမ်ၼႃႇ ၵႆႉယွၵ်ႇပိူၼ်ႈၼႃႇ ပိူၼ်ႈသမ်ႉဝႃႈ လႅပ်ႈတူၺ်းၸႂ်ၼမ်ၼႃႇ လႅပ်ႈတေၶႂ်ႈလႆႈၽူဝ်ၼႃႇယဝ်ႉ ဢမ်ႇၼၼ်ၵေႃႈ လႅပ်ႈမီးၸူႉၼမ်လၢႆၸႂ်ၼႃႇၼႃႇ ၼႆၶႃႈဝႃႈၼေႃႈ။ တေဝႃႈလၢတ်ႈဢေႇၼႆၵေႃႈ သမ်ႉမႃးတူၺ်း ဢလူၺ်း လႅပ်ႈၶႃၵေႇၼႃႇဝႃႈ သၢဝ်ၵေႃႉၼၼ်ႉၼႆဝႃႈ။ ဢႅဝ်ၵေႃႈ သမ်ႉဢမ်ႇႁူႉတေလၢတ်ႈၸိူင်ႉႁိုဝ် ႁႂ်ႈပေႃးၸွမ်းၸႂ်ထုၵ်ႇၸႂ် တႆးၵေႃႉပီႈၼွင်ႉႁဝ်းၶဝ်တင်းသဵင်ႈယဝ်ႉၶႃႈၼေႃႈ။ ဢမ်ႇလႆႈဝႃႈၵူႈၵေႃႉၶႃႈၼေႃႈ ဝႃႈတီႈၵေႃႉဢၼ်လၢတ်ႈမႃးၼႆၶႃႈၼေႃႈ။ ဢႅဝ်ၵေႃႈ သမ်ႉဢမ်ႇႁူႉဝႃႈတေလၢတ်ႈၸိူင်ႉႁိုဝ်ၶႃႈၼေႃႈ။ မေႃလၢတ်ႈၼႃႇၵေႃႈဢမ်ႇလီ ဢမ်ႇလၢတ်ႈသင်ၵေႃႈဢမ်ႇလီၼႆၶႃႈၼေႃႈ။ ပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉၵေႃႈ ယၢပ်ႇၸႂ်ယၢပ်ႇၶေႃးလွင်ႈၸိူင်ႉၼႆၼေႃႈ။ ယဝ်ႉၵေႃႈ တေထၢမ်မႃးဝႃႈ ပဵၼ်တႆးႁဵတ်းသင်သမ်ႉတၢၼ်ႇလွင်ႈၶႆႈၼႆဝႃႈ။ ဢမ်ႇၸႂ်ႈၼင်ႇၵွၼ်ႇၼႆၶႃႈၼေႃႈ။ ႁဝ်းၶႃႈပဵၼ်တႆးလူင်ၶႃႈ ၵူၺ်းၵႃႈ ၵေႃႈတေမေႃလွင်ႈတႆးၼိူဝ်ဢိတ်းဢိတ်းၼႆၶႃႈၼေႃႈ။ မေႃၼမ်ၵေႃႈဢမ်ႇၸႂ်ႈ ႁဝ်းၵေႃႈဢဝ်မႃးထႅမ်ပဵၼ်သၼေႇလွင်ႈၵႂၢမ်းလၢတ်ႈ။ တၢင်းမိူင်းတႆးၵေႃႈ ၶဝ်ၸင်ႇယင်းမီးၾိင်ႈၸိူင်ႉၼႆၶႃႈဝႃႈ ပေႃးဝႃႈႁူႉငွမ်းၶႆႇၼႆ ႁဵတ်းႁႂ်ႈၾူၼ်တူၵ်းၼႆဝႃႈ။ မိူဝ်ႈၼႆႉ သိုပ်ႇၽွင်းမိူဝ်းတီႈႁိူၼ်းၼႆလႄႈ တေႃႇမႄႈဝႃႈ ၶဝ်ႈၵၢပ်ႇၽုၵ်ႇယဝ်ႉႁႃႉၼႆၼေႃႈ။ မႄႈလၢတ်ႈဝႃႈ ဢမ်ႇပႆႇၽုၵ်ႇ ယွၼ်ႉပိူဝ်ႈၾူၼ်တူၵ်းလႆႈလိူၼ်ၼိုင်ႈယဝ်ႉၼႆဝႃႈ။ ယဝ်ႉၵေႃႈ ၵူၼ်းတီႈဢၼ်ၽုၵ်ႇဝႆႉၵေႃႈ ၶဝ်ႈၵၢပ်ႇၶဝ်ႁႅင်ႈ ၸိူဝ်းဢၼ်ပႆႇၽုၵ်ႇၵေႃႈ ဢမ်ႇပႆႇၸၢင်ႈၽုၵ်ႇ ၵွပ်ႈဝႃႈၾူၼ်တူၵ်းၼႆၼေႃႈ။ ႁႄႉၵေႃႈ ၵူၼ်းတီႈဝၢၼ်ႈၵမ်ႈၽွင်ႈ ၸူးၵႂႃႇႁၼ်ဝႃႈ ႁူႉငွမ်းၶႆႇၼၼ်ႉ ႁူႉငွမ်းၶႆႇလႆႈလိူၼ်ၼိုင်ႈ ႁႄႉၵေႃႈ ဢမ်ႇပႆႇတႅၵ်ႇ လႄႈ ဝူၼ်ႉဝႃႈ ႁိုဝ်ၵေႃႈ မၼ်းတေပဵၼ်တီႈႁူႉငွမ်းၶႆႇၵူၺ်း ႁဵတ်းႁႂ်ႈၾူၼ်ဢမ်ႇတူၵ်းၼႆဝႃႈၼေႃႈ။ ႁႄႉၵေႃႈ ၸူးၶိုၼ်းဢွၼ်ၵၼ်ၵႂႃႇပွမ်ပႅတ်ႈတူၼ်ႈမႆႉဢၼ်ၼၼ်ႉပႅတ်ႈၼႆဝႃႈ။ ႁဝ်းဝႃႈ မၼ်းတၢင်းယုမ်ႇတႆးႁဝ်းၼႆႉ မၼ်းၽိတ်းတႄႉတႄႉၼေႃႈ။ ပိူၼ်ႈငွမ်းၶႆႇလီဢႃႈ ၼႆႉပိူၼ်ႈဝႃႈ ယွၼ်ႉပိူဝ်ႈပိူၼ်ႈငွမ်းၶႆႇလႄႈ ၾူၼ်တူၵ်းၼႆ ပိူၼ်ႈဝႃႈ တႆးႁဝ်း ၵူၼ်းႁဝ်းငွမ်းၶႆႇလူး မၼ်းပဵၼ်ႁိုဝ်လႃႇၼႆ မၼ်းဝႃႈ လီၸၢင်ႈဝူၼ်ႉမႃးၵၼ်ၼေႃႈ။ ပေႃးဝႃႈဢဝ်တၢင်းဝူၼ်ႉႁဝ်းဝႃႈတႄႉ ယွၼ်ႉပိူဝ်ႈတတ်းပႃႇမႆႉၼမ် ႁႂ်ႈၾိင်ႈၾႃႉဢမ်ႇမၢၼ်ႇၼႆ တေပဵၼ်ၸိူင်ႉၼႆၵူၺ်းၼႃႇ။ ဢူၺ်း ဢၼ်ယူႇၼႂ်းမိူင်းတႆး တဵမ်သတ်းတဵမ်ၵူၼ်း တုၵ်ႉၶပႄႇၸႂ်ဝႃႈ ဢမ်ႇၸၢင်ႈဝႃႈႁိုဝ်။ မႂ်ႇသုင်ၶႃႈ ၼႆႉၵေႃႈ တေမႃးတွပ်ႇပၼ် ၶွမ်းမႅၼ်ႉ ၼႂ်းၶႅပ်ႉၼႆႉၶႃႈၼေႃႈ။ ႁူႉယူႇၼႃႇ ဝႃႈပဵၼ်ၽႂ် ယဝ်ႉၵေႃႈ ႁဵတ်းသင်သဵင်ပေႉဝၢၼ်ၼႆဝႃႈ။ ၵေႃႈဢမ်ႇႁူႉမိူၼ်ၵၼ်ၶႃႈၼႃႇ။ ၵိၼ်ၼမ်ႉဢွႆႈၼမ်ႉထၢၼ်ၵူႈဝၼ်းၶႃႈယဝ်ႉ။ ယွၼ်ႉလဵၼ်ႈၶႃႈ ယွၼ်ႉလဵၼ်ႈ ၵေႃႈ ပေႃးလၢတ်ႈၸိူင်ႉၼႆၵေႃႈ လၢတ်ႈၸိူင်ႉၼႆၼႆၶႃႈၼေႃႈ။ ၶေႃယိၼ်းၸူမ်းတီႈၶွမ်းမႅၼ်ႉမႃးၶႃႈ။ မႂ်ႇသုင်ၶႃႈ။ ပိူၼ်ႈဝႃႈ ပေႃးၶႂ်ႈၾႆးၵိုၼ်းႁႂ်ႈသူၼ်းၼႆဝႃႈ ပေႃးၶႂ်ႈၵူၼ်းၸိူင်ႉသူႁၵ်ႉႁဝ်းၼေႃႈ တေလႆႈႁဵတ်းၸိူင်ႉႁိုဝ် တေလႆႈႁဵတ်းဢၵျူဝ်းၼေႃႈၼေႃႈ။ မွၵ်ႇပၼ်ပီႈလႆႈပိုင်ႈ သူမီးၸူးယဝ်ႉလႄႈ ပေႃးပႆႇမီးၶႅၼ်းလီ ၼၢင်းမႄႈႁၢင်ႈၼုမ်ႇၶီ ယူႇယၢမ်းၼမ်ႁၼ်ၼႃႈမႃးၼႆ ပၼ်ၵႂၢမ်းမႃးလႄႈ ပၼ်ၵႂၢမ်းဝႆႉလႄႈ ပၼ်တၢင်းမႃးလႄႈ ဢွၼ်ႁူၺ် တူဝ်ၸႂ်ၵဝ်လႄႈ ၼိူဝ်လိူတ်ႈၵဝ် ႁူဝ်ၸႂ် ပေႃးဢမ်ႇၶႂ်ႈႁၵ်ႉ ယႃႇမႃးပၼ်ၾၼ်၊ ပေႃးဢမ်ႇၶႂ်ႈႁၼ် ယႃႇပေမႃးတေႃႇၼႃႈ၊ ပေႃးတေဢၢၼ်းပွႆႇၽႃႈ ယႃႇမႃးပၼ်လွင်ႈမုင်ႈမွင်း။ ၵေႃႈလႆႈၶၢမ်ႇၼႆ မၢၵ်ႇႁူဝ်ၸႂ်ပဵၼ်ၾႆးယူႇ။